မၼ်းၸႂ်ႈဝႃႈ ၵႂၢမ်းလႆႈတေၶတ်းၸႂ် ၽႃႇတၢင်းတၢၼ်ႇၼၼ်ႉၼႆႉ မၼ်းၸႂ်ႈၸိူင်ႉၼၼ်ၵၼ်ၼေႃႈ၊ မၼ်းၸႂ်ႈၵူၼ်းပုတ်းၶၢတ်ႇၸိူင်ႉၼၼ်ၼႃႇ။ ဢၼ်ၼႆႉ လႆႈဝႃႈပဵၼ်တၢင်းယုပ်ႈယွမ်း ၽူႈၼမ်းမိူင်းဢမေႇရိၵၢၼ်ႇ ႁဵတ်းႁႂ်ႈလွင်ႈယုမ်ႇယမ်ၶဝ်လူတ်းလူင်းၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈယုမ်ႇယမ်ၶႄႇၼမ်လိူဝ်ဢမေႇရိၵၢၼ်ႇပႅတ်ႈယဝ်ႉ လၢႆလၢႆမိူင်းၼႆႉၶႃႈၼႃႇ။ ၶႄႇၼႆႉ ၶဝ်လၢတ်ႈတႄႉႁဵတ်းတႄႉၼႃႇ။ မိူင်းပိူၼ်ႈပဵၼ်သင် ၶႂ်ႈသုၵ်ႉသၵ်ႉၵေႃႈယဝ်ႉ မၼ်းၵေႃႈဝႃႈသင် မၼ်းၵေႃႈယုင်ႈသင် ၶႄႇၼႆႉၼႃႇ။ ၽၢႆႇလႂ်ၵႂႃႇၸူးမၼ်းၵေႃႈ မၼ်းဢဝ်မူတ်းဢႃႉ တၢင်းၸွႆႈထႅမ်။ ဢၼ်ပိူၼ်ႈ ဢၼ်မၼ်းၸွႆႈထႅမ်မိူဝ်ႈၼၼ်ႉတႄႉ ပေႃးမၼ်းၸွႆႈမႃး 10,000 ၵေႃႈ မၼ်းဢဝ်သႅၼ်ဢႃႉ ၶႄႇတႄႉ မၼ်းႁဵတ်းၸိူင်ႉၼၼ်။ ၵူၺ်းၵႃႈ လၢႆလၢႆမိူင်း တီႈၶႂ်ႈမီးဢႃႇၼႃႇၼၼ်ႉတႄႉၵေႃႈ ၵိူင်းၵႂႃႇၸူးၶႄႇဢႃႉၼႃႇ။ လၢတ်ႈထႅင်ႈသေပွၵ်ႈၼႆႉၶႃႈလႄႈ ၼႆၶႃႈၼေႃႈ။ ဢေႃႈၶႃႈ လၢတ်ႈမႃးယၢဝ်းၶၢဝ်းႁိုင်ယဝ်ႉၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းတၼ်း ၸင်ႇႁႂ်ႈၶိုၼ်းမႃးထူပ်းၺႃးထႅင်ႈၶႃႈၼေႃႈ။ မိူင်းႁဝ်းၶႃႈလူး ၸွင်ႇတေပေႉသိုၵ်းမၢၼ်ႈၶႃႈ။ တႃႇတေပေႉသိုၵ်းမၢၼ်ႈၼၼ်ႉ တေၵိုတ်းၵႆၶႃႈ ပီႈၼွင်ႉၶဝ်။ တႃႇတေပေႉသိုၵ်းမၢၼ်ႈလႆႈၼႆႉ မၼ်းယူႇတီႈၸၢဝ်းၶိူဝ်းႁဝ်းၶဝ် မီးလွင်ႈၽွမ်ႉမၼ်းၵႃႈႁိုဝ်။ လွင်ႈယႂ်ႇတီႈသုတ်းၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မၼ်းလူဝ်ႇပဵၼ်ၼၢႆးၼမ်းၼႃႇတူဝ်ႈ ဝႆႉတေႃႇသူႈ။ ပေႃးၼၢႆးၼမ်းၼႃႇတူဝ်ႈၼႆႉ ပွင်ႇဝႃႈ ပေႃးယၢၵ်ႈၶႅင်ႇတိုၵ်းၵေႃႈ တႆးလူဝ်ႇလႆႈတိုၵ်းဢႃႉ၊ မၼ်းလူဝ်ႇၵိၼ်ၼမ်ႉသဵတ်ႈၸႃႇ လူင်းလၢႆးမိုဝ်းၵၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈ ပိူၼ်ႈတိုၵ်းဢဝ်ၵူႈၶိူဝ်းၶိူဝ်း တႆးတိုၵ်ႉပႂ်ႉတူၺ်းၼႆ မၼ်းၸင်ႇၽွမ်ႉမၼ်းလႆႈၶႃႈလူး။ ပေႃးတႆးတိုၵ်းဢဝ်ၼႆ ပိူၼ်ႈၵေႃႈၵိုတ်းၼႆၵေႃႈ မၼ်းၸင်ႇၽွမ်ႉမၼ်းမႃးလႆႈၶႃႈ။ ယဝ်ႉၵေႃႈ ၵမ်းၼႆႉ ပေႃးၶဝ်ၸိူဝ်းၼၼ်ႉ တိုၵ်းတိုၵ်းဢဝ်ၼႆ တၢင်းမိူင်းတႆးၼႆႉ ပႆႇတိုၵ်းၼႆၵေႃႈ ၶဝ်ၸိူဝ်းၼၼ်ႉၵေႃႈ မၢၼ်ႈၵေႃႈ တိုၵ်ႉမီးႁႅင်းၵႂႃႇတိုၵ်းၸၢဝ်းၶိူဝ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၽၢႆႇ NUG PDF ၶဝ်တႄႉ ၶဝ်ဝႃႈ ၶဝ်ဢၢၼ်းတိုၵ်းဢဝ်ပေႉၼႂ်းပီ 2025 ၼႆႉ ဢၼ်ၼၼ်ႉပဵၼ်တၢင်းယိူင်းဢၢၼ်း တၢင်းၶႂ်ႈလႆႈၵူၺ်း။ မၼ်းထၢမ်ဝႃႈ တေပဵၼ်မႃးလႆႈႁႃႉၼႆ ပဵၼ်မႃးလႆႈၼႃႇ။ ပေႃးႁဝ်းတူၺ်းၶၢမ်ႈၶႄႇ တူၺ်းၶၢမ်ႈဝႅတ်ႉၼၢမ်း တူၺ်းၶၢမ်ႈဢိၼ်းတီးယႃး တူၺ်းၶၢမ်ႈဢီႇရၢၼ်း တူၺ်းၶၢမ်ႈရတ်ႉသျႃး ၸိူဝ်းၼႆႉ မၼ်းလၢႆၼႆႉ ယွၼ်ႉပိူဝ်ႈသင်ၼႆ ၶဝ်ၸိူဝ်းၼႆႉ ၸိုဝ်ႈမႃးၵေႃႈယဝ်ႉ ၶဝ်တိုၼ်းၸုၵ်းယူႇသိုၵ်းမၢၼ်ႈၼႃႇ။ မိူၼ်ၸိူင်ႉဝႅတ်ႉၼၢမ်းၼႆႉၵေႃႈ မၼ်းပဵၼ်မိူင်းၶွမ်ႇမိဝ်ႇၼိတ်ႉတႄႉၶႃႈလူး။ မၼ်းသူၼ်ၸႂ်ၶႃႈလူးဝႃႈ မိူင်းႁဝ်းၼႆႉ တေပဵၼ်ဢီႈသင်။ ပေႃးမၼ်းမီးၵၢၼ်ၵႃႉၵၢၼ်ၶၢႆၵၼ်ၵေႃႈ မၼ်းပေႃး မိူၼ်ၸိူင်ႉဝႅတ်ႉၼၢမ်းၵေႃႈၼႃႇ။ ၵေႃႈၼႆ မိူၼ်ၸိူင်ႉၼင်ႇလၢဝ်းလူး မၼ်းတေဝႃႈသင်တင်းမၢၼ်ႈ မၼ်းၵေႃႈဢမ်ႇဝႃႈသင်ၼႃႇ။ လၢဝ်းၵေႃႈ မၼ်းၵေႃႈပဵၼ်ဢႃႇၼႃႇသိုၵ်းယိပ်းမိူင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢဝ်းၵေႃႈ ဢမ်ႇၸၢင်ႈၵႂႃႇႁႅင်းတင်းမၢၼ်ႈဢႃႈ။ ၵမ်းၼႆႉ ဢမ်ႇၸၢင်ႈႁႅင်းၼႆ လိူဝ်သေဢမ်ႇႁႅင်းၼႆ ၶဝ်ယင်းၵႃႉၶၢႆတေႃႇမၢၼ်ႈဢႃႈ။ ပွင်ႇဝႃႈ မၢၼ်ႈၼႆႉၵေႃႈ တိုၵ်ႉမီးငိုၼ်းမႃးၸႂ်ႉၼႂ်းပၢင်တိုၵ်းယူႇတိၵ်းတိၵ်းဢႃႈၼႃႇ။ မိူၼ်ၸိူင်ႉၼင်ႇထႆးၵေႃႈ ဢမ်ႇပႆႇၸၢင်ႈပႅတ်ႈမၢၼ်ႈ။ တႄႇဝႃႈ ႁဝ်းတေတူၺ်းဢဝ်မိူင်း ႁဝ်းတေတူၺ်းၼႂ်းမိူင်းႁိမ်းႁွမ်းႁဝ်း ဝႃႈႁဝ်းတေပဵၼ် ဢမ်ႇပဵၼ် ႁဝ်းတေတူၺ်းၼႂ်းမိူင်းႁိမ်းႁွမ်းႁဝ်း။ ၵမ်းၼႆႉ မိူင်းႁိမ်းႁွမ်းႁဝ်း ၶႂ်ႈၸွႆႈဢမ်ႇၸွႆႈ မၼ်းပဵၼ်လွင်ႈၶွင်ပိူၼ်ႈ။ ၵူၺ်းၵႃႈဝႃႈ ႁဝ်းသမ်ႉမီးလွင်ႈၽွမ်ႉမၼ်းၵႃႈႁိုဝ်ၼႆ ႁဝ်းတေလႆႈတူၺ်းတီႈၼႆႈၼႃႇ။ ပေႃးႁဝ်းမႃးတူၺ်းၼႂ်းၸၢဝ်းၶိူဝ်းႁဝ်းၶႃႈၼႆႉ ယႃႇဝႃႈတၢင်ႇၸၢဝ်းၶိူဝ်း ၼႂ်းၸၢဝ်းၶိူဝ်းတႆးၼႆႉၵေႃႈ မၼ်းပႆႇမီးလွင်ႈဝႃႈတေၽွမ်ႉၵၼ်သေဢိတ်းၼႃႇ ပႆႇမီးသေဢိတ်း။ ၵမ်းၼႆႉဝႃႈ တၢင်ႇၸၢဝ်းၶိူဝ်း ဢၼ်ၶဝ်ၵေႃႇတင်ႈၶိုၼ်ႈမႃး တေၽွမ်ႉၵၼ်တိုၵ်းသိုၵ်းမၢၼ်ႈၼႆႉ ပေႃးဝႃႈၶႄႇၼႆႉ ယင်းတိုၵ်ႉပၼ်ႁႅင်းသိုၵ်းမၢၼ်ႈယူႇလႄႈ ရတ်ႉသျႃး ဢီႇရၢၼ်း သၢမ်မိူင်းၼႆႉၵွၼ်ႇၼႃႇ။ ႁဝ်းပႆႇၼပ်ႉပႃးၵဝ်းလီၼိူဝ် ပႆႇၼပ်ႉပႃးဢိၼ်းတီးယႃးၼႃႇ။ မၼ်းၶဝ်ၸိူဝ်းၼၼ်ႉၼႆႉ ပေႃးဝႃႈၶဝ်ယင်းတိုၵ်ႉၸုၵ်းယူႇၽၢႆႇသိုၵ်းမၢၼ်ႈလႄႈ ၸၢဝ်းၶိူဝ်းဢမ်ႇၽွမ်ႉၵၼ်ၼၼ်ႉၼႆႉ တႃႇၸၢဝ်းၶိူဝ်းလႄႈ ၸုမ်းလုၵ်ႉၽိုၼ်ႉၶဝ် တေပေႉသိုၵ်းမၢၼ်ႈၼႆႉ ပႆႇပဵၼ်လႆႈၼႂ်းၶၢဝ်းယၢမ်းဢၼ်ပွတ်းပွတ်းၼႆႉၼႃႇ။ ႁိုဝ်တေၵေႃႈ တေသုတ်းမႃးၼႆႉ ထႅင်ႈလၢႆပီၶႃႈ။ ႁဵတ်းၸိူင်ႉႁိုဝ်လႄႈ ၶႃႈဝႃႈၼၼ်လႃႇၼႆ ႁဝ်းတူၺ်းငဝ်းလၢႆးမိူင်းၶႄႇ မိူင်းၶႄႇၼႆႉ ပေႃးဝႃႈႁဝ်းၸၢဝ်းၶိူဝ်းၽွမ်ႉမၼ်းတႄႉတႄႉလႄႈ ၶႃႈယုမ်ႇယမ် မိူင်းၶႄႇၵေႃႈ တိုၼ်းတေၸုၵ်းယူႇၽၢႆႇၸၢဝ်းၶိူဝ်းၶဝ်ၵေႃႈ တိုၼ်းဝႃႈၼႆၼႃႇ။ သင်ဝႃႈၸၢဝ်းၶိူဝ်းၵူႈၽၢႆႇၽၢႆႇၽွမ်ႉၵၼ်ၼႃႇ တိုၵ်းၵူႈၽၢႆႇၵူႈတၢင်းဢၼ်ၼႆႉ မိူင်းထႆးၵေႃႈ တိုၼ်းၸုၵ်းယူႇၽၢႆႇၸၢဝ်းၶိူဝ်းဢႃႈ။ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ မၼ်းဢမ်ႇၸႂ်ႈတိတ်းၸပ်းလႅၼ်လိၼ်ၶႄႇ၊ ၸၢဝ်းၶိူဝ်းၵေႃႈ ဢမ်ႇၸႂ်ႈတိတ်းၸပ်းလႅၼ်လိၼ် မၢၼ်ႈၼႆႉ ဢမ်ႇၸပ်းတိတ်းလႅၼ်လိၼ်ထႆး၊ မၢၼ်ႈၼႆႉ ဢမ်ႇၸပ်းတိတ်းလႅၼ်လိၼ်ဢိၼ်းတီးယႃး၊ ဢမ်ႇၸပ်းတိတ်းပင်ႇၵလႃႇထဵတ်ႈ မၢၼ်ႈၼႆႉ။ ပေႃးဝႃႈၸၢဝ်းၶိူဝ်းၽွမ်ႉလႆႈၸႂ်ၼႆ ပေႃးဝႃႈၶႄႇၸွႆႈသိုၵ်းမၢၼ်ႈၼႆၵေႃႈ ပၢႆးမၢၵ်ႈမီးၶႄႇလႅဝ်ဢႃႈ။ ပေႃးဝႃႈဢိၼ်းတီးယႃးၸွႆႈသိုၵ်းမၢၼ်ႈၼႆ ပၢႆးမၢၵ်ႈမီးဢိၼ်းတီးယႃးလႅဝ်ဢႃႈ။ ထႆးၸွႆႈသိုၵ်းမၢၼ်ႈၼႆၵေႃႈ ပၢႆးမၢၵ်ႈမီးထႆးလႅဝ်ဢႃႈၼႃႇ။ ယွၼ်ႉဝႃႈၸၢဝ်းၶိူဝ်းၵိၼ်မူတ်းၶႃႈလူး ၸွမ်းလႅၼ်လိၼ်ၼႆႉ လွမ်ႉႁွပ်ႈဝႆႉၵူႈၽၢႆႇဢႃႈ။ ၵမ်းၼႆႉ ပေႃးၸၢဝ်းၶိူဝ်းၽွမ်ႉၵၼ်ၼႆ မၢၼ်ႈဢၼ်မႃးယူႇၸွမ်းလႅၼ်လိၼ်ၸိူဝ်းၼႆႉ ၸွင်ႇမၼ်းတေယူႇလႆႈၶႃႈ။ ဢမ်ႇယူႇလႆႈ။ ပေႃးမၢၼ်ႈဢမ်ႇယူႇလႆႈၸွမ်းလႅၼ်လိၼ်ယဝ်ႉၼႆ ၵၢၼ်ၵႃႉၵၢၼ်ၶၢႆမၢၼ်ႈ ႁိုဝ်ၸၢင်ႈၵႂႃႇၶႃႈလႃႇ ၸၢင်ႈၵႂႃႇ။ ၸွင်ႇဝႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉမီးႁူးႁူဝ်ႈမၼ်းၼႃႇ။ မၢၼ်ႈၼႆႉ တိုၵ်ႉၵႃႉၶၢႆၸူးၶႄႇလႆႈ၊ ၵႃႉၶၢႆၸူးထႆးလႆႈ၊ ၵႃႉၶၢႆၸူးလၢဝ်းလႆႈ၊ ၵႃႉၶၢႆၸူးၵမ်ႇပူးၶျႃးလႆႈ၊ ၵႃႉၶၢႆၸူးသိင်ႇၵပူဝ်ႇလႆႈ၊ ၵႃႉၶၢႆၸူးထႆႇဝၼ်းၵေႃႈလႆႈ။ ဢဝ်ထႆႇဝၼ်းၸႂ်ႈ ၵႃႉၶၢႆၸူးယၢင်ႇၼႆ ၽိလိပ်ႉပိၼ်းၶႃႈၼေႃႈ၊ ၽိလိပ်ႉပိၼ်း ယဝ်ႉၵေႃႈ ဝႅတ်ႉၼၢမ်းၼႆႉ မၼ်းတိုၵ်ႉၵႂႃႇၸူးလႆႈၵူႈၽၢႆႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းမၢၼ်ႈၼႆႉ တေလူမ်ႉဢမ်ႇလူမ်ႉ သိုၵ်းမၢၼ်ႈၼႆႉ တေၵွႆဢမ်ႇၵွႆၼၼ်ႉ ဢၼ်ႁႅင်းယၼ်ပၼ်သိုၵ်းမၢၼ်ႈ ဢၼ်ႁဵတ်းႁႂ်ႈၶႃသိုၵ်းမၢၼ်ႈ ၵႅၼ်ႇၶႅင်ယူႇ ဝၼ်းမိူဝ်ႈၼႆႉၼႆႉ မၼ်းမီးၶႄႇ မီးရတ်ႉသျႃး ဢိၼ်းတီးယႃး ဢီႇရၢၼ်း ၼႃႇ ပႃးတင်းၵဝ်းလီတႂ်ႈ ဢဝ်ၵဝ်းလီၼိူဝ် ပႃးတင်းၵဝ်းလီၼိူဝ် ၵဝ်းလီတႂ်ႈ ဢမ်ႇၸႂ်ႈၶႃႈၼေႃႈ ၵဝ်းလီၼိူဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းတေလႆႈတူၺ်း ၵမ်းၼႆႉ ပေႃးတႆးႁဝ်းၵေႃႈလီ ၸၢဝ်းၶိူဝ်းၵူႈၶိူဝ်းၶိူဝ်း ၽွမ်ႉၵၼ်လုၵ်ႉၶိုၼ်ႈတေႃႇသူႈတိုၵ်းၵူႈတၢင်းဢႃႈတႄႉ ၸၢဝ်းၶိူဝ်းပဵၼ်ၽၢႆႇပေႉ ယွၼ်ႉပိူဝ်ႈ လူင်ပွင်ၸိုင်ႈၼႆႉ ၵႅၼ်ႇၶႅင်တၢၼ်ႇႁိုဝ်ၵေႃႈယဝ်ႉ မိူၼ်ၸိူင်ႉၶႃႈဝႃႈ ယုၵ်ႉတူဝ်တႅၵ်ႈမၼ်း မိူၼ်ၸိူင်ႉၼင်ႇ ပႃႇသျႃး ဢႃႇသၢတ်ႈ ၽူႈၼမ်းမိူင်းသီးရီးယႃးၶႃႈၼေႃႈ။ ဢၼ်ၼၼ်ႉၼႆႉ ၶဝ်ၸွႆႈတင်းၶိူင်ႈၵွင်ႈၵၢင်ႇ တင်း ၸွႆႈတင်းႁႅင်းသိုၵ်း ၸွႆႈတင်းၶိူင်ႈမိၼ် ၸွႆႈတင်းလူတ်ႉထၢင်ႇၵႃးတိုၵ်း ဢဝ်ႁႅင်းသိုၵ်းၶဝ်တိုၵ်းၸွႆႈထႅင်ႈၶႃႈၼႃႇ။ ဢီႇရၢၼ်းၶဝ်ၸွႆႈပၼ်ၼႆ ၶူဝ်ႇဝဵတ်ႉၶဝ် ဢီႇရၢၼ်းၶဝ် ၶူဝ်ႇဝဵတ်ႉၶဝ် ရတ်ႉသျႃးၶဝ် ၸွႆႈပၼ်ပႃႇသျႃႇဢႃႇသၢတ်ႈၼၼ်ႉၼႃႇ။ ၵူၺ်းၵႃႈ ၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉၼၼ်ႉ ၽွမ်ႉၵၼ်ပႅတ်ႈႁႂ်ႈမူတ်းဢႃႈ၊ ၽွမ်ႉၵၼ်ပႅတ်ႈႁႂ်ႈၵူႈၸုမ်းဢႃႈ။ တိုၵ်းလိုဝ်ႈပႅတ်ႈဢႃႈ။ ၵမ်းလိုၼ်းမႃး သိုၵ်းၶွင်သီးရီးယႃးၼၼ်ႉ ဢမ်ႇၸၢင်ႈႁႂ်ႈဢွၵ်ႇဝၢၼ်ႈဢွၵ်ႇမိူင်းၼႃႇ၊ ယူႇၼႂ်းမိူင်း ပိူၼ်ႈဢမ်ႇၶဝ်ႈယိုဝ်း၊ ပေႃးဢွၵ်ႇၼွၵ်ႈမိူင်း ပိူၼ်ႈဢဝ်တၢႆ လၢႆလၢႆၵေႃႈဢမ်ႇလွတ်ႈၶႃႈ။ ၵမ်းလိုၼ်းမႃး ၽူႈၼမ်းပၢႆႈဢၼ်ၼႆႉ သိုၵ်းၵေႃႈယၢႆႈဢဝ်ၶႃႈၼႃႇ။ ၼႆႉၶဝ်ၵေႃႈ ယိင်ႈၼႄတူဝ်တႅၵ်ႈမၼ်းၼေႃႈ။ တႄႇဝႃႈ ၸၢဝ်းၶိူဝ်းၼႂ်းမိူင်းႁဝ်းၶႃႈၼႆႉၼႆႉ ပေႃးဝႃႈမီးၵေႃႉလႂ်ၵေႃႉၼိုင်ႈ မီးၸေႇတၼႃႇလီလီတႄႉတႄႉၼေႃႈ ႁႃၶဝ်ႈႁႃၵႂႃႇၵူႈၸုမ်း ယဝ်ႉၵေႃႈ ပေႃးဢုပ်ႇၵၼ်ၵူႈၸုမ်းယဝ်ႉၼႆ ဢဝ်ၽူႈၼမ်းၵူႈၸုမ်းၸုမ်းၼႆႉ မႃးလူင်းလၢႆးမိုဝ်းၵၼ် ၵိၼ်ၵႅၼ်ႇၵၼ်လီလီ။ ပေႃးႁဝ်းတိုၵ်း သူတိုၵ်းဢႃႈၼႃႇ၊ ပေႃးသူတိုၵ်းၵေႃႈ ႁဝ်းတိုၵ်းဢႃႈ၊ ၵိၼ်ၵႅၼ်ႇၵၼ်ဢၼ်ၼၼ်ႉလီလီ လုၵ်ႉၶိုၼ်ႈတေႃႇသူႈ။ ပေႃးႁဵတ်းၼၼ်လႆႈ ၸၢဝ်းၶိူဝ်းလႄႈ ၸုမ်းၽၢႆႇလုၵ်ႉၶိုၼ်ႈ PDF ၶဝ် တိုၼ်းတေပဵၼ်ၽၢႆႇပေႉ။ ၵူႈၽၢႆႇၽၢႆႇၼႆႉ ပိူၼ်ႈၶႂ်ႈပၢႆးမၢၵ်ႈမီးပိူၼ်ႈလႅဝ်ၶႃႈလႄႈ။ ၵမ်းၼႆႉ ထႆးတေၵႃႉၶၢႆတေႃႇသိုၵ်းမၢၼ်ႈၼႃႇ ႁဝ်းယိုတ်းပႅတ်ႈယဝ်ႉၶႃႈလူး။ ၸွမ်းလႅၼ်လိၼ်ၼႆႉ ယၢင်းလႅင်ႁႂ်ႈ တႆးႁႂ်ႈ မွၼ်းႁႂ်ႈ ယိုတ်းပႅတ်ႈ၊ ယၶႅင်ႇၵေႃႈ ယိုတ်းတႅင်ႈတၢင်းႁႂ်ႈၼႆႉ တီႈလႂ်မိူင်းဢၼ်တိတ်း မိူင်းဢၼ်ႁဝ်းမႃးၶႅၼ်ႈၵၢင်ဝႆႉယဝ်ႉ မႃးၶႅၼ်ႈသိုၵ်းမၢၼ်ႈဝႆႉယဝ်ႉၼႃႇ။ ပိူဝ်ႈၸိူင်ႉၼၼ်ၼႆ ၶမ်ၸၢင်ႈၸႂ်ယႂ်ႇလွင်ႈၵၢၼ်ၵႃႉၶၢႆၼၼ်ႉ မိူဝ်ႈၼၼ်ႉၼႆႉ ၶဝ်လႆႈဝၢႆႇမႃးပၼ်ႁႅင်း ႁႂ်ႈႁဝ်းၸၢဝ်းၶိူဝ်းၼႆႉ မီးႁႅင်းႁႂ်ႈလူမ်ႉပႅတ်ႈသိုၵ်းမၢၼ်ႈဝႆးဝႆး ၵေႃႇတင်ႈလူင်ပွင်ၸိုင်ႈႁဝ်းၶိုၼ်ႈမႃးလႆႈၼႃႇ။ မိူင်းၸိူဝ်းၼႆႉ ၶဝ်လႆႈၼႅတ်ႈပၼ်ႁႅင်းၸၢဝ်းၽၢႆႇ တေၼႅတ်ႈပၼ်ႁႅင်းၽၢႆႇၸုမ်းလုၵ်ႉၽိုၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ဢၼ်ၼႆႉပီႈၼွင်ႉၶဝ်ထၢမ်မႃး ၶႃႈၶိုၼ်းတွပ်ႇၵႂႃႇၶေႃႈၼၼ်ႉၼႃႇ။ ပီႈၼွင်ႉၶဝ်ဢွၼ်ၵၼ်ဝူၼ်ႉဢဝ်တူၺ်းဝႃႈ ၵၢၼ်မိူင်းၵၢၼ်သိုၵ်းၵၼ်ဝႃႈၼၼ်ႉ ႁဝ်းတေတူၺ်းၼႂ်းၸၢဝ်းၶိူဝ်းႁဝ်းၵူၺ်းဢမ်ႇလႆႈၼႃႇ။ ႁဝ်းတေတူၺ်းဢဝ်သွင်သၢမ်ၶိူဝ်းမႃးၽွမ်ႉၼႆ တေလႆႈဝႃႈၼႂ်းမိူင်းမၼ်းပဵၼ်လႆႈၼႃႇ။ ယွၼ်ႉပိူဝ်ႈ ႁဝ်းတေလႆႈတူၺ်း ၵၢၼ်မိူင်းၼွၵ်ႈမိူင်း မိူင်းႁိမ်းႁွမ်းႁဝ်းၼၼ်ႉ ႁဝ်းသမ်ႉႁဵတ်းသင်ပၼ်ၶဝ်လႆႈၵႃႈႁိုဝ်၊ ႁဝ်းသမ်ႉႁဵတ်းႁႂ်ႈတူဝ်ၵႅၼ်ႇၶႅင်လႆႈၵႃႈႁိုဝ်၊ ၶဝ်သမ်ႉလႆႈၽွၼ်းလီတီႈႁဝ်းၵႃႈႁိုဝ်ၼႆ ပေႃးၶဝ်လႆႈၽွၼ်းလီၵေႃႈ ၶဝ်တေၸွႆႈတီႈႁဝ်းၼၼ်ႉၶႃႈၼႃႇ။ ပေႃးမႃးတႅၵ်ႇၵၼ်ၼႆ ပေႃးဝႃႈၸွႆႈၸၢဝ်းၶိူဝ်း ၵၢၼ်ၵႃႉၶၢႆၵေႃႈ ဢမ်ႇၵႂႃႇလႆႈၸွမ်းလႅၼ်လိၼ်၊ တေႃႇႁႂ်ႈၸၢဝ်းၶိူဝ်းယိုတ်းၵႂႃႇလႆႈ မၢၼ်ႈၼၼ်ႉတိုၵ်ႉယူႇဝႆႉ ဢၼ်ပဵၼ်သုၼ်ႇယႂ်ႇယူႇၼႃႇ။ တႄႇဝႃႈ မၼ်းတေလႆႈပႅတ်ႈသုၼ်ႇယႂ်ႇ ႁၵ်ႉသႃဝႆႉသုၼ်ႇၼွႆႉၼႆႉ မၼ်းဢမ်ႇပဵၼ်လႆႈ။ သင်ဝႃႈ ၸွမ်းလႅၼ်လိၼ်ၼႆႉ တတ်းၶၢတ်ႇမူတ်းယဝ်ႉ ၵၢၼ်ၵႃႉၵၢၼ်ၶၢႆသိုၵ်းမၢၼ်ႈၼႆႉ ဢမ်ႇၸၢင်ႈၸူးၵႂႃႇၸူးမိူင်းၶႄႇဝႃႈ ဢမ်ႇၸၢင်ႈၵႂႃႇၸူးမိူင်းထႆး ဢမ်ႇၸၢင်ႈၵႂႃႇၸူးလၢဝ်း ဢမ်ႇၸၢင်ႈၵႂႃႇၸူးၵမ်ႇပူးၶျႃး ဢမ်ႇၸၢင်ႈၵႂႃႇၸူးမႃႇလေးသျႃး ဢမ်ႇၸၢင်ႈၵႂႃႇၸူးၽႂ်ၼႆ မိူဝ်ႈၼၼ်ႉလႄႈ မႃႇလေးသျႃးၵေႃႈ တေမႆႈၸႂ်လွင်ႈၵၢၼ်ၵႃႉၶၢႆမၼ်းၼေႃႈ၊ ထႆးၵေႃႈ တေမႆႈၸႂ်လွင်ႈၵၢၼ်ၵႃႉၶၢႆ။ လူဝ်ႇဢဝ်ၶၢဝ်းယၢမ်းၼႆႉသေလႄႈ ၼႅတ်ႈပၼ်ႁႅင်းၸၢဝ်းၶိူဝ်း လူမ်ႉပႅတ်ႈသိုၵ်းမၢၼ်ႈၼႆၵေႃႈ ႁႂ်ႈၶဝ်ၵေႃႇတင်ႈလူင်ပွင်ၸိုင်ႈၶိုၼ်ႈမႃးၼႆႉ မၼ်းတေပိူၼ်ႈတေႁဵတ်းၸိူင်ႉၼၼ်ၼႃႇ တေၸၢင်ႈပၼ်ႁႅင်းႁဝ်းလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ပဵၼ်ၵႂၢမ်းတွပ်ႇပၼ်ပီႈၼွင်ႉၶဝ်ထၢမ်မႃးဝႃႈ မိူင်းႁဝ်းၶႃႈ ၸွင်ႇတေၸၢင်ႈပေႉသိုၵ်းမၢၼ်ႈဝႃႈၼႆ တိုၵ်ႉၵိုတ်းၵႆၼႃႇ။ တေပေႉဢမ်ႇပေႉ မၼ်းယူႇတီႈႁဝ်းၸၢဝ်းၶိူဝ်း ၵူႈၶိူဝ်းၶိူဝ်း ဢၼ်ၶႂ်ႈပေႉယူႇတႄႉႁႃႉ။ ပေႃးၶႂ်ႈပေႉယူႇတႄႉ ႁဝ်းလူဝ်ႇၽွမ်ႉၵၼ်တင်းၵၢၼ်သိုၵ်း ယဝ်ႉၵေႃႈ ၽွမ်ႉၵၼ်တိုၵ်း။ ဢမ်ႇၸႂ်ႈဝႃႈ ၵူႈၸုမ်းတၢင်ႇၸၢဝ်းၶိူဝ်းတိုၵ်းယူႇယဝ်ႉ တႆးတိုၵ်ႉဝႃႈ ပႆႇၸႂ်ႈငဝ်းလၢႆးမၼ်း တိုၵ်ႉပႂ်ႉၶၢဝ်းယၢမ်းမၼ်းၼေႃႈ။ ႁဝ်းတႆးပႆႇၽွမ်ႉၵၼ် ပႆႇၸၢင်ႈတိုၵ်း၊ ႁဝ်းၸၢဝ်းၶိူဝ်းၼႂ်းမိူင်းတႆး ပႆႇၽွမ်ႉၵၼ် ၸင်ႇပႆႇၸၢင်ႈတိုၵ်း။ ထၢမ်ဝႃႈႁဵတ်းၼႆ တေႃႇႁႂ်ႈမိူင်းယၢင်းၶဝ်လႆႈၵႂႃႇတင်းမိူင်းဢၼ်ၼႆႉၵေႃႈ မၢၼ်ႈၼႆႉ တိုၵ်ႉလုၵ်ႉၼႂ်းမိူင်းတႆးၵႂႃႇယိုဝ်းယၢင်းၶဝ်ဝႆႉၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈၵူႈပွၵ်ႈၼႆႉ ယၢင်းၽိူၵ်ႇယၢင်းလႅင်ၼႆႉ ၶဝ်ပိူၼ်ႈလႆႈမိူင်းၶဝ်လူး။ ၵူၺ်းၵႃႈ မိူင်းတႆးၼႆႉ ဢမ်ႇယွမ်းယိုဝ်း၊ မိူင်းမွၼ်းဢမ်ႇယွမ်းယိုဝ်း၊ မိူင်းယၶႅင်ႇဢမ်ႇယိုဝ်းၼႃႇ။ မိူဝ်ႈၼၼ်ႉၼႆႉ မၢၼ်ႈၼႆႉ ဢဝ်ႁႅင်းၸိူဝ်းၼႆႉလႄႈ ဢမ်ႇၸႂ်ႈဢဝ်ႁႅင်းၸၢဝ်းၶိူဝ်းၶဝ် မၼ်းဢဝ်ႁႅင်းၼႂ်းမိူင်းၸိူဝ်းၼႆႉ ၸၢဝ်းၶိူဝ်းမႃးသိုၵ်းမၢၼ်ႈၼၼ်ႉ ၶဝ်ႈၵႂႃႇမၢင်ယၢင်းၶဝ် တေႃႇပေႃးထိုင်ယၢင်းၶဝ် ပေႃးလႅဝ်ၶိုၼ်းၶႃႈၼႃႇ။ ဢၼ်ၼၼ်ႉ ၶဝ်ယူႇၼႂ်းတူဝ်တႅၵ်ႈမၼ်း။ တႄႇဝႃႈ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၸိူင်ႉၼၼ်ၵူၺ်း။ ယၶႅင်ႇၶဝ်တႄႉ ၶဝ်မႃးႁႅင်းၼႃႇယဝ်ႉဝႃႈ မႃးတႄႉ ၶဝ်လႆႈဢၢၼ်းတိုၵ်းတဵမ်တီႈဢႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၼႂ်းမိူင်းယၢင်းၵေႃႈ တိုၵ်ႉမီးသိုၵ်းမၢၼ်ႈယူႇ၊ ၼႂ်းမိူင်းတႆးၼႆႉ ၶႅၼ်းၼမ်လိူဝ်ပိူၼ်ႈဢႃႈ။ ဢမ်ႇမီးၸုမ်းလႂ် ဢၼ်ယိုဝ်းသိုၵ်းမၢၼ်ႈတႄႉတႄႉ ၼႂ်းမိူင်းတႆးၸုမ်းယႂ်ႇၼႆႉၶႃႈၼေႃႈ။ မီးၸုမ်းဢွၼ်ႇၸုမ်းယႂ်ႇတႄႉ မိူၼ်ၸိူင်ႉၼင်ႇ ထၼုၶဝ်ၼႆႉ ပဢူဝ်း PNLA ၶဝ်ၼႆႉ မၼ်းမီးသွင်ၸုမ်းၶႃႈလႄႈ TNLA သၢမ်ၸုမ်းၶႃႈလႄႈ မိူၼ်ၼင်ႇၼေႃႈ PDF ၶႃႈၼေႃႈ သီႇၸုမ်း၊ ဢၼ်ယိုဝ်းသိုၵ်းမၢၼ်ႈမီးသီႇၸုမ်း။ ဢၼ်သီႇၸုမ်းၼၼ်ႉ ဢမ်ႇၸႂ်ႈၸုမ်းႁႅင်းယႂ်ႇၶႃႈလႄႈ ၸုမ်းႁႅင်းႁူဝ်ၼပ်ႉႁူဝ်ႁဵင်မၼ်းၶႃႈလႄႈၼႃႇ။ ဢၼ်ၸုမ်းႁႅင်းၼပ်ႉႁူဝ်မိုၼ်ႇမၼ်း မိူၼ်ၸိူင်ႉၼင်ႇ ဝႃႉၶဝ် မိူင်းလႃးၶဝ် လွႆတႆးလႅင်းၶဝ် ဝၢၼ်ႈႁႆးၶဝ် ဢဝ်ၸိူဝ်းၼႆႉ ပႆႇယိုဝ်းၸုမ်းၶႃႈလူး။ မိူင်းလႃးယင်းဝႃႈၼႃႇ မိူဝ်ႈၼႆႉ မီးၼွင်လႅင်ၵႂႃႇလႄႇတၢင်းမိူင်းလႃး ၵႂႃႇလႄႇတီႈၼႂ်းမိူင်းလႃး ၸႂ်ႈ တင်းၽူႈၼမ်းမိူင်းလႃး တင်းၽူႈၼမ်းသိုၵ်းမၢၼ်ႈ ၺႃးၵၼ်ၶႃႈဝႃႈၼေႃႈ။ ၵမ်းၼႆႉ ၶဝ်ဝႃႈႁိုဝ်လႃႇၼႆ ႁဝ်းတႄႉ ႁဝ်းဢမ်ႇယူႇၽၢႆႇလႂ် ၽၢႆႇၸၢဝ်းၶိူဝ်း ႁဝ်းဢမ်ႇယူႇၽၢႆႇၼၼ်ႉၵေႃႈ ဢမ်ႇယူႇ ႁဝ်းတႄႉ ႁဝ်းဢဝ်တႃႇၵတ်းယဵၼ်ၼႆၼႆႉ ၶဝ်ထိုင်ဝႃႈဝႆႉၸိူင်ႉၼၼ် ၶဝ်လူးမိူင်းလႃးတႄႉ ၶဝ်ဢမ်ႇသုၵ်ႉသၵ်ႉၽၢႆႇလႂ် ၶဝ်ဝႃႈ ဢမ်ႇပၼ်ႁႅင်းၸုမ်းလႂ်ၼႆ ၶဝ်ၵေႃႈဝႃႈဝႆႉၸိူင်ႉၼၼ်ၵမ်းလဵဝ်ၼႃႇ။ မိူင်းလႃးတႄႉ မၼ်းၵေႃႈၸိူင်ႉ မၼ်းႁဵတ်းႁႂ်ႈၵတ်းယဵၼ်လႆႈဢေႃႈ။ ၵေႃႈ မိူၼ်ၸိူင်ႉၼင်ႇ ဢၼ်ပႆႇၵတ်းယဵၼ် မိူၼ်ၸိူင်ႉၼင်ႇ ၼႂ်းၼႃႈတီႈဝၢၼ်ႈႁႆးၼႆႉ ၼႂ်းၼႃႈတီႈလွႆတႆးလႅင်းၼႆႉ ၼႂ်းၼႃႈတီႈ ပဢူဝ်း PNO ၶဝ်ၸိူဝ်း မၼ်းတိုၵ်ႉၵိုတ်းၼႃႈတီႈၵႂၢင်ႈၶႂၢင်ၵၼ်ၼေႃႈ။ ဢၼ်ပႆႇယိုဝ်းသိုၵ်းမၢၼ်ႈၼႆႉ ၸင်ႇဝႃႈ ဢၼ်ၼႆႉၼႆႉ မၼ်းတႃႇတေၵႂႃႇပေႉသိုၵ်းမၢၼ်ႈၼႆႉ မၼ်းပႆႇပဵၼ်လႆႈၼႃႇ။ ႁႅင်းဢၼ်ပၼ်ႁႅင်းၸၢဝ်းၶိူဝ်းၼႆႉ မၼ်းပဵၼ်ႁႅင်းပေႃႈၵႃႉၵူၼ်းၶၢႆ ဢၼ်ၵွင်ႈၵၢင်ႇ ဢၼ်လဵၵ်ႉလဵၵ်ႉၼွႆႉၼွႆႉ ၵူၼ်းၵႃႉယႃႈၶၢႆၽိၼ်ႇၼၼ်ႉ ၵမ်ႈၼမ် ၵူၼ်းၶၢႆၵွင်ႈၵၢင်ႇ ဢၼ်ၸိူဝ်းၼႆႉၵေႃႈ ဢၼ်ပၼ်ႁႅင်းၸၢဝ်းၶိူဝ်း မၼ်းၸႂ်ႈလႃႈတပ်ႉၸၼ်ႉလူင်ပွင်ၸိုင်ႈ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ပဵၼ်လူင်ပွင်ၸိုင်ႈသေဢမ်ႇၵႃး ပဵၼ်မႁႃႇဢမ်းၼၢတ်ႈ တိုၵ်ႉယၢၼ်ပၼ်ႁႅင်းဝႆႉၼႆၼႆႉ တႃႇတေပေႉသိုၵ်းမၢၼ်ႈၼႆႉတႄႉ တိုၵ်ႉၵိုတ်းၵႆၼႆႉ ၸင်ႇဝႃႈ ၸၢဝ်းၶိူဝ်းၶဝ် တေလႆႈၶတ်းၸႂ်တၢင်းလႂ်လႃႇၼႆႉ ႁႃလွၵ်းလၢႆးၽွမ်ႉၵၼ်ဝႆးဝႆး တၢင်းၵၢၼ်သိုၵ်းၵူၺ်း ဢၼ်ၼႆႉတႄႉ ၸၢင်ႈပေႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယိၼ်းၸူမ်းထႅင်ႈၵမ်းၼိုင်ႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈ မႂ်ႇသုင်ၶႃႈ။